ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မႃးမီးတီႈသႅၼ်တူဝ်ၶီႇ မႁႃႇၶႃႇၾေႇၶႃႈၼေႃႈ မိူင်းလၢႆးၶႃႈ ပွၵ်ႉသွင် မိူင်းလၢႆးၶႃႈ။ ႁဝ်းတေမႃးၼႄႉၼမ်းၼႄ ဢႅမ်ႇပႃႇတႃႇ ႁၢႆးပရိတ်ႉ ႁၢႆးသူဝ်ႇလႃႇၶႃႈၼေႃႈ တူဝ်ၼႆႉၶႃႈ။ ပဵၼ်ႁၢႆးပရိတ်ႉၼႆႉ မၼ်းၸႂ်ႉၵၢၼ်ၸိူင်ႉႁိုဝ်ၼႆ ႁဝ်းတေၼႄႉၼမ်းၼႄၶႃႈၼေႃႈ။ ႁၢႆးပရိတ်ႉ တူဝ်ၼႆႉပဵၼ်ၶွင်မႅၵ်ႉသၵၢႆး 3 ၵီႇလူဝ်ႇၶႃႈၼႃႇ 3 ၵီႇလူဝ်ႇ ပီႇထီႇ မီးတီႈ 28.6 ဝူဝ်ႇၶႃႈၼႃႇ။ ၼႆႉၼႃႇ ႁၢႆးပရိတ်ႉၵေႃႈ မၼ်းဢဝ်ၾႆးၾႃႉၶဝ်ႈႁူမ်ႈၸွမ်းလႆႈၼႃႇၼေႃႈ။ မိူၼ်ၵၼ်ၼႆႉ ဢၼ်ၼႆႉၾႆးၾႃႉၼေႃႈ ဢၼ်ၼႆႉသမ်ႉပဵၼ်ၾႆးဢၼ်လုၵ်ႉတီႈၼႂ်း ဢႅမ်ႇပႃႇတႃႇဢွၵ်ႇ ၼႃႇၶႃႈ။ ၼႂ်းပီႇထီႇ သွင်ႁူၺ်ႇ ၼိုင်ႈႁူၺ်ႇ 150 ဢႅမ်ႇ ၵေႃႈပဵၼ်သွင်ႁူၺ်ႇ ၵေႃႈပဵၼ် 300 ဢႅမ်ႇၼႃႇၶႃႈ။ မိူဝ်ႈလဵဝ်ၼႆႉ ၾႆးဢွၵ်ႇတီႈ 220 ၼႃႇၼေႃႈ။ ႁဝ်းတေမႃးႁဵတ်းၼႄၵၼ်ဝႃႈ ႁၢႆးပရိတ်ႉ ဢႅမ်ႇပႃႇတႃႇ ႁၢႆးပရိတ်ႉၼႆႉ မၼ်းၸႂ်ႉၵၢၼ်ၸိူင်ႉႁိုဝ်ၼႆ ဢၼ်ၼႆႉၶႃႈ ပီႈၼွင်ႉႁဝ်းၵေႃႈ တူၺ်းၾႆးၼႃႇၶႃႈၼႃႇ ၼႆႉၼႃႇ ပေႃးဝႃႈ ၶႃႈတေဢဝ်ၾႆးၾႃႉလူင်း ပေႃးဝႃႈၾႆးမွတ်ႇၼႆ မၼ်းတေပဵၼ်ၼႆႉ မၼ်းတေၵျွၵ်ႉၶဝ်ႈတီႈပီႇထီႇၵမ်းသိုဝ်ႈၼႃႇၼေႃႈ။ ၵၼ်ၵေႃႈလႆႈၵၼ်ၼႃႇ ၶႃႈတေဢဝ်ၾႆးၼႆႉလူင်း ဢၼ်ၼႆႉၾႆးၾႃႉၼႃႇ ၶႃႈတေႁဵတ်းမိူၼ်ၸိူင်ႉဝႃႈ ၾႆးမွတ်ႇၼႃႇၼေႃႈ ၾႆးဝဵင်းမွတ်ႇၼႆႉၵေႃႈ ပႂ်ႉတူၺ်းၾႆးၼၼ်ႉၶႃႈၼႃႇ။ ၼႆႉၶႃႈ ၼႆႉၵေႃႈပဵၼ်ၾႆးပီႇထီႇယဝ်ႉၶႃႈၼႃႇ။ ၼႆႉတမ်ႇတူင်ႉဢိတ်းၶႃႈၼႃႇ။ လႄႈႁဝ်းၾႆးၾႃႉၼႆႉ ၵိုင်ႉၵၢင်ႉမွတ်ႇၵၼ်ၼႆႉၵေႃႈ ၾႆးၼႆႉ ႁဝ်းတမ်ႇႁူႉတူဝ်ဢိတ်းၶႃႈၼႃႇ။ မၼ်းၵျွၵ်ႉၶဝ်ႈၾႆးပီႇထီႇ ၾႆးသူဝ်ႇလႃႇၵမ်းလဵဝ်ၶႃႈၼႃႇ။ ဢၼ်ၼႆႉၶႃႈ မၼ်းပဵၼ်ၶေႃႈလီၶွင် ဢႅမ်ႇပႃႇတႃႇ ႁၢႆးပရိတ်ႉ ၼႆႉၶႃႈ။ ၼႆႉၶႃႈ ႁၢႆးပရိတ်ႉ ၼႆႉ ႁၢႆးပရိတ်ႉ သူဝ်ႇလႃႇ ဢႅမ်ႇပႃႇတႃႇ ၼႆႉၶႃႈ။ ၼႆႉၶႃႈၼႃႇ။ ဢၼ်ၼႆႉ ပေႃးဝႃႈၾႆးမႃးၼႆႉ ၾႆးမႃး ၾႆးၾႃႉ ၾႆးဝဵင်းၼႆႉမႃးၶိုၼ်းၼႆႉၵေႃႈ မၼ်းၵေႃႈၶိုၼ်းလႅၵ်ႈလၢႆႈၵႂႃႇ ၸႂ်ႉၾႆးဝဵင်းၼႆႉ ပီႇထီႇၵေႃႈ တေဢဝ်ပႅၵ်ႉဢပ်ႉဝႆႉၼႆႉၼေႃႈ။ ၼႃႇ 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 ၸၢမ်းၼႆႉ ထႅင်ႈၵမ်းၶႃႈၼေႃႈ။ တူၺ်းၶႃႈၼႃႇ။ ဢဝ် ၾႆးမွတ်ႇ ၼႃႇ တမ်ႇတူင်ႉဢိတ်းၶႃႈၼႃႇ ၼွင်ႉၶႃႈၼႃႇ။ ၼႆႉၶႃႈ ပဵၼ်ၶေႃႈလီၶွင် ဢႅမ်ႇပႃႇတႃႇ ႁၢႆးပရိတ်ႉၶႃႈၼႃႇ။ ၼႆႉၶႃႈ ၶဝ်မႃး ပႃးပၼ် တီႈသႅၼ်ၵေႃႈ ၽီတႄႉၵေႃႈၼႃႇ ပွၵ်ႉသွင်ၼႃႇၼေႃႈ။ သူဝ်ႇလႃႇ သီႇၶႅပ်းၶႃႈၼႃႇ။ ဢႅမ်ႇပႃႇတႃႇ 3 ၵီႇလူဝ်ႇၶႃႈ။ ပီႇထီႇသမ်ႉ 300 ဢႅမ်ႇၼႃႇ။